မႂ်ႇသုင်ၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ်ၼႂ်းဝၼ်းထီႉ 8 ၶႃႈ လိူၼ်ထူၼ်ႈ 5 2025 မိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွႆႈထႅမ်ပေႃႈမႄႈၵူၼ်းမိူင်း မႄးသိူဝ်ႇသဵၼ်ႈတၢင်းသၢႆတၢင်း တီႈဝဵင်းလွၵ်ႉၸွၵ်ႇၶႃႈ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA ၶႃႈ တီႈၼႂ်းဝဵင်းသပိတ်ႉၵိၼ်း တိူင်းမၼ်းတလေးၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဝၼ်းမိူဝ်ႈၼႆႉ တေလႆႈဝႃႈ ငဝ်းလၢႆးၶႄႇၵူဝ်းၵၢင်ႉ လႄႈ ၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈၼၼ်ႉ သင်ၵူၼ်းလူင်ဢူၼ်ႈဢွၼ်ႇ ယွမ်းထွႆပၼ်ၵေႃႈ တေသုမ်းၼင်လိၼ်မိူင်းတႆး ၵႂႃႇပၼ်ၸုမ်းသိုၵ်းၶႄႇၵူဝ်းၵၢင်ႉ ထႅင်ႈၶႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈ။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉၶိုၵ်ႉတွၼ်း 672 ဢၼ်ပၵ်းသဝ်းဝႆႉယူႇတီႈဝဵင်းလွၵ်ႉၸွၵ်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်းၼၼ်ႉ ဝၼ်းမိူဝ်ႈၼႆႉ တပ်ႉၶိုၵ်ႉတွၼ်းၶွမ်ႇမၢၼ်ႇတူဝ်ႇ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၸွႆႈထႅမ်ပေႃႈမႄႈၵူၼ်းမိူင်း သိူဝ်ႇသဵၼ်ႈတၢင်းသၢႆတၢင်း မႄးသဵၼ်ႈတၢင်းသၢႆတၢင်း ၼင်ႇႁိုဝ်ပေႃႈမႄႈၵူၼ်းမိူင်း တေၵႂႃႇမႃးငၢႆႈ လူမ်ၸႂ်ႁူမ်ႈပႃးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်မီးယူႇၼႂ်းပိုၼ်ႉတီႈ။ ပေႃႈမႄႈၵူၼ်းမိူင်းယူႇၼႂ်းပိုၼ်ႉတီႈၵေႃႈ ယိၼ်းၸူမ်းႁပ်ႉတွၼ်ႈ လႄႈ ယိၼ်းလီတီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း သိူဝ်ႇသဵၼ်ႈတၢင်းသၢႆတၢင်း ၼင်ႇႁိုဝ်ပေႃးတေၵႂႃႇမႃးငၢႆႈ လူမ်ၸႂ်ၼၼ်ႉ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းတွၼ်း ဢမ်ႇၼၼ် ၶွမ်ႇမၢၼ်ႇတူဝ်ႇ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉၵွင် 672 လႆႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း တီႈဝဵင်းလွၵ်ႉၸွၵ်ႇၵႂႃႇၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းလႄႈၵူၼ်းမိူင်း ၵူၼ်းမိူင်းလႄႈတပ်ႉသိုၵ်း ထုၵ်ႇလီလႆႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် မီးသင်ၵေႃႈၸွႆႈထႅမ်ၵၼ်ၵႂႃႇ။ ပေႃႈမႄႈၵူၼ်းမိူင်းၵေႃႈ ပဵၼ်ပေႃႈမႄႈၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး၊ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၵူၺ်း မီးသင်ၵေႃႈၸွႆႈထႅမ်ၵၼ်ၵႂႃႇ။ ပေႃးပဵၼ်သိုၵ်းပေႃႈမႄႈၵူၼ်းမိူင်း ဢမ်ႇထုၵ်ႇလီလႆႈႁဵတ်းႁၢႆႉလႄႈ ဢမ်ႇထုၵ်ႇလီလႆႈၶီႇၼဵၵ်းတဵၵ်းတဵင်ပေႃႈမႄႈၵူၼ်းမိူင်း မိူၼ်ၼင်ႇၸုမ်းသိုၵ်းဢူၺ်းလီပွတ်းႁွင်ႇ တပ်ႉသိုၵ်းၶႄႇၵူဝ်းၵၢင်ႉႁႃႉ TNLA ၶဝ်ၸိူဝ်းၼႆႉ တေလႆႈႁၼ်ဝႃႈ မီးလွင်ႈတဵၵ်းတဵင်ပေႃႈမႄႈၵူၼ်းမိူင်း ၵူၺ်းတပ်ႉသိုၵ်းတႆးႁဝ်းၶႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶူဝ်းလၢႆးတႄႉၵေႃႈ ဢမ်ႇႁဵတ်းႁၢႆႉပေႃႈမႄႈၵူၼ်းမိူင်းၶႃႈ။ ယွၼ်ႉဝႃႈ ၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ပေႃႈမႄႈၵူၼ်းမိူင်းတႆး ၼင်ႇႁိုဝ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈ ပေႃးတေၶိုတ်းပိူၼ်ႈ ၼႃႈတီႈၵုမ်းၵမ် ၼင်ႇႁိုဝ်ပေႃးတေၶိုၼ်ႈယႂ်ႇမႂ်ႇသုင်ၼၼ်ႉ လႆႈၶတ်းၸႂ်ၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇ ၼင်ႇၵႃႈပွင်ပဵၼ်လႆႈၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇယၢၼ်ႇၵုင်ႇၶဝ် မိူဝ်ႈပူၼ်ႉမႃး တေလႆႈႁၼ်ဝႃႈ လႆႈသိုပ်ႇပိုၼ်ၽၢဝ်ႇ ၵိုတ်းပၢင်တိုၵ်းၵႂႃႇထႅင်ႈ ၶၢဝ်းတၢင်း 1 လိူၼ်သေတႃႉ ၵူၺ်းၶဝ်ၸႂ်ႉလွၵ်းလၢႆး ပၢႆတိုၵ်း ဢဝ်ႁိူဝ်းမိၼ်ၵႅတ်ႉ ၶဝ်ႈပွႆႇမၢၵ်ႇသႂ်ႇ ၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA တီႈဝၢၼ်ႈယေႇထွတ်ႉ ၸႄႈဝဵင်းသပိတ်ႉၵိၼ်း ယူႇၼႂ်းတိူင်းမၼ်းတလေးၶႃႈ ပီႈၼွင်ႉၶႃႈ။ မိူဝ်ႈၶၢဝ်းယၢမ်း 11 မူင်းပၢႆ မိူဝ်ႈၼႆႉ ႁိူဝ်းမိၼ်ၵႅတ်ႉၶွင်ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းၶဝ် လႆႈဢဝ်မၢၵ်ႇလူင် 200 ပွင်ႇ လႆႈယွၼ်ႇလူၺ်ႈပၼ် ၸုမ်းသိုၵ်းလွႆ TNLA တီႈဝၢၼ်ႈယေႇထွတ်ႉ ၸႄႈဝဵင်းသပိတ်ႉၵိၼ်းၼၼ်ႉ မၢၵ်ႇလူင်တူၵ်းသႂ်ႇႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉၵွႆယွၵ်းယွႆးၵႂႃႇလၢႆလင်။ မီးၶၢဝ်ႇဝႃႈ ၵူၼ်းမိူင်းလႆႈလူႉတၢႆ ၼိုင်ႈထိုင်သွင်ၵေႃႉ မၢတ်ႇၸဵပ်းထႅင်ႈ 10 ပၢႆၼႆယဝ်ႉ။ လၢႆးသၢင်ႈၶွင်ၶွင်ႇသီႇသိုၵ်းမၢၼ်ႈၼၼ်ႉ လၢတ်ႈဝႃႈ ၶဝ်ပွႆႇမၢၵ်ႇသႂ်ႇ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA ၵူၺ်းမၢၵ်ႇလူင်တူၵ်းသႂ်ႇပေႃႈမႄႈၵူၼ်းမိူင်း လႆႈလူႉလႆႈတၢႆ လႆႈႁၢႆၵႂႃႇ လီမွင်ၸႂ်လႄႈ လီသေလၢႆ သၢႆၸႂ်ပေႃႈမႄႈၵူၼ်းမိူင်းတႆး လႄႈ ပီႈၼွင်ႉၸၢဝ်းၶိူဝ်း ဢၼ်ယူႇၼႂ်းပိုၼ်ႉတီႈ ယွၼ်ႉဝႃႈ ဢမ်ႇမီးတၢင်းၽိတ်းသင် ၶိူင်ႈယိပ်းၵွင်ႈၵၢင်ႇသင်ၵေႃႈဢမ်ႇမီး တႃႇတေလိုပ်ႈတိုၵ်းသိုၵ်းၵေႃႈဢမ်ႇမီးၶႃႈ။ ၵွပ်ႈၼၼ် သိုၵ်းမၢၼ်ႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ႁဵတ်းႁၢႆႉပေႃႈမႄႈၵူၼ်းမိူင်း လႄႈ သင်ႇၶႃႇၸဝ်ႈ ၵူၼ်းတီႈဢၼ်ဢမ်ႇမီးတၢင်းၽိတ်းသင်။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းမၢၼ်ႈ မိူၵ်ႈလိူင်ႇ ယဝ်ႉၵေႃႈ မိူၵ်ႈမႂ်ႇၶႃႈ ပီႈၼွင်ႉၶႃႈ။ ၶႂ်ႈႁဵတ်းသင်ၵေႃႈႁဵတ်း၊ ၶႂ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၵေႃႈပွႆႇၶႃႈ။ ၼႆႉၵေႃႈ ပဵၼ်ငဝ်းလၢႆး ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA တီႈၼႂ်းဝၢၼ်ႈယေႇထွတ်ႉ ၸႄႈဝဵင်းသပိတ်ႉၵိၼ်း ယူႇၼႂ်းတိူင်းမၼ်းတလေးၶႃႈ ပီႈၼွင်ႉၶႃႈ။ ႁဝ်းၶႃႈ ပေႃးသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ၶႃႈ။ ဝၼ်းမိူဝ်းၼႃႈမႃး ၸွင်ႇသိုၵ်းလွႆ လႄႈ ၸုမ်းသိုၵ်းထၼု DPLA ၸွင်ႇတေသိုပ်ႇယူႇၵႂႃႇ ၼႂ်းဢွင်ႈတီႈ ဢၼ်ပဵၼ်ပၢင်တိုၵ်းၵၼ်လႆႈယူႇႁႃႉ၊ ဢမ်ႇၼၼ် ၸုမ်းသိုၵ်းလွႆ လႄႈ ၸုမ်းသိုၵ်းထၼု DPLA ၸၢင်ႈတေလႆႈထွႆလႆႈထွၼ်သိုၵ်း ဢွၵ်ႇၼႂ်းပိုၼ်ႉတီႈၵေႃႈ ၸၢင်ႈပဵၼ်လႆႈၶႃႈ။ ၼႆႉၵေႃႈ ပဵၼ်ၸုမ်းသိုၵ်း ႁိမ်ဝၢၼ်ႈႁိမ်မိူင်း လႄႈ ၸုမ်းသိုၵ်းယိုတ်းဝၢၼ်ႈယိုတ်းမိူင်း လိူင်ႇၸိူင်ႉမိူၼ်ၵၼ် လႆႈလူၺ်ႈပၼ်ၵၼ် ပေႃႈမႄႈၵူၼ်းမိူင်း သမ်ႉလႆႈတၢႆတႅၼ်းၶဝ်ၶႃႈ တီႈဝၢၼ်ႈယေႇထွတ်ႉ ၸႄႈဝဵင်းသပိတ်ႉၵိၼ်း တိူင်းမၼ်းတလေး ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈၶႃႈ မႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ငဝ်းလၢႆးၶူဝ်းၵၢင်ႉ လႄႈ ၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ် တေလႆႈႁၼ်ဝႃႈ ၸုမ်းသိုၵ်းၵူဝ်းၵၢင်ႉၶဝ် တုၵ်းယွၼ်းႁႂ်ႈၶူဝ်းၶဵဝ် လႆႈထွႆထွၼ်သိုၵ်း ဢွၵ်ႇလၢႆဢွင်ႈတီႈ ပရိဝေႇၼ်းတီႈၼမ်ႉပွင်ႈ ဝဵင်းလႃႈသဵဝ်ႈ ႁွတ်ႈထိုင်ဝဵင်းမူႇၸေႊ ၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ တေလႆႈဝႃႈ ယူႇမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ။ တေႃႈၼင်ႇသွင်ပွၵ်ႉၶွင် ၸဝ်ႈသူႉတူင်ႇလူမ်း ၸၢႆးလိင်းဢွၼ်ႇ မိူင်းလွႆၶေႃ ဝၼ်းမိူဝ်ႈၼႆႉၵေႃႈ လႆႈဢွၵ်ႇမႃး လၢႆႉသူတ်း လၢတ်ႈတၢင်းတိၵ်ႉတွၵ်ႉ လႄႈ ၾဵတ်ႉပုၵ်ႉ လၢတ်ႈဝႃႈ သင်ၵူၼ်းလူင်ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢူၼ်ႈဢွၼ်ႇ ၼႃႈတီႈၵုမ်းၵမ် ၶူဝ်းၶဵဝ်ဝၢၼ်ႈႁႆး ပိူၼ်ႈၸၢင်ႈမႃးၸႅၵ်ႇ မႃးထႅၵ်ႇ မႃးၽႄဢဝ်ၵႂႃႇထႅင်ႈ။ ၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၵေႃႈ တေမီးဢေႇလူင်းထႅင်ႈ။ ပေႃးပိူၼ်ႈဢဝ်ၵႂႃႇ တႃႇတေယွၼ်းၶိုၼ်း ဢမ်ႇမီးယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သင်ယွမ်းဢူၼ်ႈဢွၼ်ႇသေလႄႈ ယွမ်းပၼ်ပိူၼ်ႈထႅင်ႈၵေႃႈ ပွင်ႇဝႃႈ သုမ်းၼႃႈတီႈၵုမ်းၵမ် လႄႈ သုမ်းၽႅၼ်ႇလိၼ်ၸိုင်ႈတႆး ၽူႈယႂ်ႇၵူၼ်းလူင် တွင်ႈလႆႈႁႃလွၵ်းလၢႆးသေ ၵႄႈလိတ်ႈပၼ်ႁႃၵႂႃႇ။ ယႃႇပေဢူၼ်ႈဢွၼ်ႇလႄႈ ယႃႇပေၵူဝ် ၽႅၼ်ႇလိၼ်ၸိုင်ႈတႆး သၢၼ်းသတဵတ်ႉ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ယူႇမႃးပီယၢဝ်းၶၢဝ်းႁိုင် ထိုင်မႃးမိူဝ်ႈၼႆႉ တေယွမ်းပၼ်ပိူၼ်ႈငၢႆႈငၢႆႈၵူၺ်းႁႃႉ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ သဵင်ၵွင်ႈဢမ်ႇတႅၵ်ႇဢမ်ႇမေႃးသေလႄႈ တေယွမ်းၶဵဝ်ႈဝၢင်းပၼ်ပိူၼ်ႈၵႂႃႇငၢႆႈငၢႆႈႁႃႉ။ ပေႃးပဵၼ်တႆးႁဝ်းၶႃႈတႄႉ ဝႃႈလဵဝ်ၼိဝ်ႉလဵဝ်ၵေႃႈ ဢမ်ႇပၼ်လႆႈ။ လၢတ်ႈဝႃႈ ၼႃႈတီႈသွၼ်ႉၵၼ် ပိူၼ်ႈပႆႇမိူဝ်းယူႇၼႃႈတီႈၶဝ်ၶႃႈ ပီႈၼွင်ႉၶႃႈ။ မိူဝ်ႈပၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်းထိုင်မိူင်းသၼ်လွႆၸိုင်ႈတႆးပွတ်းႁွင်ႇၼၼ်ႉ မိူဝ်းယူႇဢမ်ႇၸႂ်ႈၼႃႈတီႈၶဝ်ၵုမ်းၵမ်။ ၵူၺ်းဝၼ်းမိူဝ်ႈၼႆႉ ပဵၼ်ၼႃႈတီႈၵုမ်းၵမ်ၶဝ်တႄႉတႄႉ ပိူၼ်ႈမႃးတုၵ်းယွၼ်း သင်ၶဝ်ပေႉၸႂ်သေလႄႈပၼ်ၵေႃႈ ပွင်ႇဝႃႈ ၶဝ်ၶၢႆၵိၼ်ၽႅၼ်ႇလိၼ်ၸိုင်ႈတႆး ၶဝ်ဢမ်ႇၵႅတ်ႇၶႄႁႄႉၵင်ႈပၼ်ၽႅၼ်ႇလိၼ်ၸိုင်ႈတႆးလႆႈ။ ၶူဝ်းၶဵဝ်ဝၢၼ်ႈႁႆးၵေႃႈ ဢမ်ႇလူဝ်ႇလႆႈယူႇယဝ်ႉၶႃႈ။ ထုၵ်ႇလီလႆႈဝၢင်းၶိူင်ႈယိပ်းၵွင်ႈၵၢင်ႇ ပၼ်မုၵ်ႉၸုမ်းမူၺ်းလီပွတ်းႁွင်ႇသေလႄႈ ပၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်းလူၺ်ႇမိူဝ်းဢဝ်ၼႃႈတီႈပုၼ်ႈၽွၼ်းတႅၼ်းတၢင် ဝူၼ်ႉဝႃႈ ပေႃႈမႄႈၵူၼ်းမိူင်းလႄႈ သင်ႇၶႃႇၸဝ်ႈ ၵမ်ႉထႅမ်လႄႈပၼ်ႁႅင်း တေၸၢင်ႈလိုပ်ႈတိုၵ်းတႄႉလိုပ်ႈလမ်း ၸုမ်းသိုၵ်းဢၼ်ၶႂၢၵ်ႈမိူင်းလႆႈၶႃႈ။ သင်ပဵၼ်တပ်ႉသိုၵ်းၶူဝ်းလၢႆး RC ဢမ်ႇလႆႈဢူၼ်ႈဢွၼ်ႇလႄႈ ဢမ်ႇလႆႈၵူဝ်ၽႂ် ၸုမ်းလႂ်ၵေႃႈဢမ်ႇၵူဝ်ၶႃႈ။ ၵူၺ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၽူႈယႂ်ႇၵူၼ်းလူင်ၼၼ်ႉ ဢူၼ်ႈဢွၼ်ႇဝႆႉၶႃႈ ပီႈၼွင်ႉၶႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈတႄႉ ၵူမ်ႈႁူဝ်ပၼ် ယၢမ်ႈဢဝ်ၵွၵ်းမွၵ်ႇ ယွင်ႈၵၼ်ႇတေႃး ပိူၼ်ႈၵေႃႈယၢမ်ႈႁဵတ်းမႃး ပိူၼ်ႈလႆႈၸႂ်ၶႃႈ။ ပိူၼ်ႈယဵပ်ႇငိူၼ်ႈလႄႈ ယဵပ်ႇႁူဝ်ၶူဝ်းၶဵဝ်ဝၢၼ်ႈႁႆး ပိူၼ်ႈဢမ်ႇႁၼ်ႁူဝ်တႆးၶႃႈ။ ဝၼ်းမိူဝ်ႈၼႆႉ ပိူၼ်ႈၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈႁိမ်သင်ၵေႃႈႁိမ် တေႃႇၼင်ႇၼႃႈတီႈၶဝ် ပေႃးဢဝ်ဝႆႉဢမ်ႇလႆႈၵေႃႈ ၶူဝ်းၶဵဝ်ဝၢၼ်ႈႁႆး ဢမ်ႇထုၵ်ႇလီလႆႈၸႂ်ႉတပ်ႉသိုၵ်းတႆး ဢမ်ႇထုၵ်ႇလႆႈဢဝ်ၸိုဝ်ႈတႆး ႁဵတ်းႁႃၵိၼ်လဵင်ႉတွင်ႉၵႂႃႇထႅင်ႈၶႃႈ။ တီႈဝႃႈ SSA ၵေႃႈဢမ်ႇလူဝ်ႇသႂ်ႇယဝ်ႉၶႃႈ။ လူဝ်ႇသႂ်ႇဝႃႈ ၸုမ်းသိုၵ်းႁပ်ႉၸၢင်ႈဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈ လူဝ်ႇလႆႈသႂ်ႇဝႆႉၸိူင်ႉၼၼ်။ ဢမ်ႇထုၵ်ႇလီလႆႈဝႃႈ တပ်ႉသိုၵ်းၸိုင်ႈတႆး မိူင်းတႆးသင်ယဝ်ႉၶႃႈ ပီႈၼွင်ႉၶႃႈ။ သင်သုမ်းမိူင်းတႆး ၵႂႃႇပၼ်ၸုမ်းသိုၵ်းၶႄႇၵူဝ်းၵၢင်ႉထႅင်ႈ။ ထၢမ်ဝႃႈ မိူင်းတႆးႁဝ်းၶႃႈ တိုၵ်ႉသုမ်းၵူၺ်းႁႃႉ၊ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ သုမ်းၵႂႃႇပၼ်ၸုမ်းသိုၵ်းလွႆ TNLA ပဵၼ် 10 ၸႄႈဝဵင်း၊ သိုၵ်းၶၢင် KIA ထႅင်ႈလၢႆၸႄႈဝဵင်း၊ ၸုမ်းသိုၵ်းၶႄႇၵူဝ်းၵၢင်ႉၵေႃႈ လၢႆၸႄႈဝဵင်းၶႃႈ။ ထိုင်မႃးမိူဝ်ႈၼႆႉ ပိူၼ်ႈသမ်ႉတေယွၼ်းထႅင်ႈ သင်ၶဝ်ပၼ်ထႅင်ႈၵေႃႈ ပွင်ႇဝႃႈ ၶဝ်ဢမ်ႇမီးၼမ်ႉၵတ်ႉ၊ ၶဝ်ဢမ်ႇၵႅတ်ႇၶႄႁဵတ်းၵၢင်ပၼ် ၽႅၼ်ႇလိၼ်ၸိုင်ႈတႆးလႆႈ။ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ယူႇမႃးတႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ၶၢဝ်းတၢင်းလၢႆသိပ်းပီမိူင်း ဢမ်ႇၼၼ် ပၢၵ်ႇပီမိူင်းၵေႃႈဝႃႈ တီႈႁဝ်းၶႃႈယူႇၵၼ်မႃး မီးၽႃႇသႃႇ သႃႇသၼႃႇလႄႈ ၵႂၢမ်းလၢတ်ႈႁဝ်းၶႃႈ ဢမ်ႇလႆႈၵႂႃႇဢဝ်ၶွင်ၽႂ်မႃး။ ၵွပ်ႈၼၼ်လႄႈ ထုၵ်ႇလီလႆႈ ႁၵ်ႉသႃၽိင်ႈငႄႈၽိင်ႈထုင်းလႄႈ ၽႅၼ်ႇလိၼ်ၸိုင်ႈတႆးၵႂႃႇ။ တပ်ႉသိုၵ်းတႆးၸုမ်းလႂ် ဢမ်ႇႁၵ်ႉသႃလႄႈ ၽိင်ႈငႄႈၽိင်ႈထုင်း ဢမ်ႇဢဝ်ၼႃႈဢဝ်ၶဵတ်းၼမ်တိူင်း ၵႅတ်ႇၶႄႁဵတ်းၵၢင်ပၼ် ပေႃႈမႄႈၵူၼ်းမိူင်း လႄႈ ၽႅၼ်ႇလိၼ်ၸိုင်ႈတႆးလႆႈၵေႃႈ ဢမ်ႇထုၵ်ႇလီလႆႈယူႇ၊ ဢမ်ႇထုၵ်ႇလီလႆႈၸႂ်ႉတပ်ႉသိုၵ်းတႆး၊ ဢမ်ႇထုၵ်ႇလီလႆႈဢဝ်ၸိုဝ်ႈတပ်ႉသိုၵ်းတႆးသေလႄႈ ႁႃၵိၼ်လဵင်ႉတွင်ႉ တႃႇၵၢၼ်ပၢႆးမၢၵ်ႈမီး တူဝ်ၸဝ်ႈၵဝ်ႇ လႄႈ လုၵ်ႈလၢင်းၼၢင်းမေးႁဝ်းၶႃႈ။ တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ ၽူႈၶၢၼ်ပၢၵ်ႇၶဝ်ၵေႃႈ ဢွၵ်ႇမႃးယွမ်းႁပ်ႉဝႃႈ သင်ၶူဝ်းၶဵဝ်ထွႆထႅင်ႈပွၵ်ႈၵမ်းၼႆႉ ၼႃႈတီႈၵုမ်းၵမ် ၸမ်သဵင်ႈယဝ်ႉၵေႃႈ ၸမ်မူတ်း မိူင်းသၼွႆ ၸိုင်ႈတႆးပွတ်းႁွင်ႇၼၼ်ႉ တေဢမ်ႇမီးတီႈယူႇၶႃႈ ပီႈၼွင်ႉၶႃႈ။ ပိူၼ်ႈတေမိပ်ႇ တေႁိပ်ႇ တေငႅၼ်း ပိူၼ်ႈဢဝ်ၵႂႃႇယဝ်ႉ ယႃႇၵိူဝ်းဝႃႈ တေလႆႈၶိုၼ်း ဢမ်ႇမီးၶႃႈ ပီႈၼွင်ႉၶႃႈ။ ပိူၼ်ႈဢဝ်ၵႂႃႇယဝ်ႉၵေႃႈ တူၵ်းယူႇၼႂ်းၼႃႈတီႈၵုမ်းၵမ် ၶွင်သိုၵ်းၸၢဝ်းၶိူဝ်းပိူၼ်ႈၵႂႃႇ။ လိူဝ်သေၼၼ်ႉဢမ်ႇၵႃး ပေႃႈမႄႈၵူၼ်းမိူင်း တေၺႃးတၢင်းတုၵ်ႉၶထႅင်ႈၶႃႈ။ ယွၼ်ႉဝႃႈ ဢမ်ႇၸႂ်ႈတပ်ႉသိုၵ်းတႆးႁဝ်း ပိူၼ်ႈတေမိပ်ႇတေငႅၼ်း ပီႈၼွင်ႉတႆး ဢၼ်ယူႇၼႂ်းပိုၼ်ႉတီႈ တေလႆႈထူပ်းတၢင်းယၢပ်ႇၽိုတ်ႇထႅင်ႈၶႃႈ။ ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၶွင်တပ်ႉသိုၵ်းတႆး ၶူဝ်းၶဵဝ်ဝၢၼ်ႈႁႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ မိူဝ်ႈၼႆႉၶႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။